မိူင်းဢၼ်ထုၵ်ႇၵႂၢမ်းၶၢမ်ႇၵိၼ်။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉၼၼ်ႉ ၼႂ်းပႃႇထိူၼ်ႇလိုၵ်ႉယႂ်ႇၵၢင်လူင်တီႈၼိုင်ႈၼၼ်ႉ မီးသုမ်ႉၸဝ်ႈယႃႇသေႇတူၼ်ၼိုင်ႈ ယူႇသဝ်းဝႆႉသေ ၼင်ႈၵမ်သိၼ်ၽႃႇဝၼႃႇမႃး ၶၢဝ်းတၢင်းႁိုင်ၼၢၼ်းၼႃႇယဝ်ႉ။ ၸဝ်ႈယႃႇသေႇတူၼ်ၼႆႉ မီးလုၵ်ႈၼွင်ႉတပႄးယူႇၵေႃႉၼိုင်ႈ မၼ်းၸဝ်ႈဢဝ်မႃးၵဵပ်းလဵင်ႉဝႆႉ ၸဵမ်မိူဝ်ႈၵေႃႉလဵၵ်ႉ။ မိူဝ်ႈၽွင်းဢၼ်ၸဝ်ႈယႃႇသေႇ တိုၵ်ႉၼုမ်ႇတိုၵ်ႉၵမ်ယူႇၼၼ်ႉ မီးဝၼ်းၼိုင်ႈ ဢွၵ်ႇၶၢဝ်းတၢင်းၵႂႃႇၼႂ်းပႃႇထိူၼ်ႇလိုၵ်ႉ တွၼ်ႈတႃႇတေၵႂႃႇဢဝ်ယႃႈယႃ တီႈထမ်ႈလူင်တီႈၼိုင်ႈ။ မိူဝ်ႈၽွင်းဢွၵ်ႇၶၢဝ်းတၢင်းၵႂႃႇၼၼ်ႉ ၸဝ်ႈယႃႇသေႇ ၸင်ႇလႆႈထူပ်းႁၼ် လုၵ်ႈဢွၼ်ႇၸၢႆးၵေႃႉၼိုင်ႈ ၼင်ႈႁွင်ႉႁႆႈယူႇတီႈႁိမ်းတူဝ်တၢႆပေႃႈမႄႈမၼ်း ၼႂ်းၵၢင်ပႃႇထိူၼ်ႇလိုၵ်ႉလူင်ၼၼ်ႉ။ ၸဝ်ႈယႃႇသေႇႁၼ်ယဝ်ႉ ပဵၼ်ဢၼ်ဢီးလူ ၸင်ႇၵဵပ်းဢဝ်မႃးလဵင်ႉလူဝႆႉ တၢင်ႇပၼ်ၸိုဝ်ႈဝႃႈ သုၼၼ်ႇတရႃႇ။ ၸဝ်ႈယႃႇသေႇ လဵင်ႉလူလုမ်းလႃးတူၺ်းထိုင် ၸဵမ်မိူဝ်ႈၵေႃႉလဵၵ်ႉ တေႃႇပေႃးၵေႃႉယႂ်ႇ။ ၸဝ်ႈယႃႇသေႇ သွၼ်ပၼ်ပိင်ႇၺႃႇတၢင်းမေႃ ၵူႈၸိူဝ်ႉၵူႈလွင်ႈ ၸွမ်းၼင်ႇတၢင်းမေႃဢၼ်မၼ်းၸဝ်ႈမီးၼၼ်ႉ တေႃႇထိုင်ဢႃႇယုၸၢႆးၼုမ်ႇ ႁွတ်ႈထိုင် 25 ပီ။ မီးယူႇဝၼ်းၼိုင်ႈ သုၼၼ်ႇတရႃႇ ၶဝ်ႈၼႂ်းပႃႇထိူၼ်ႇလိုၵ်ႉ တွၼ်ႈတႃႇတေၵႂႃႇၵဵပ်းဢဝ်မၢၵ်ႇမႆႉမႃးပၼ်ၸဝ်ႈယႃႇသေႇ။ မိူဝ်ႈၽွင်းၸိူင်ႉၼၼ် ၸင်ႇလႆႈႁၼ်ၸၢႆးပႅၵ်ႇၼႃႈၵေႃႉၼိုင်ႈ ၸွမ်းတူဝ်မၼ်းဢၢပ်ႇလိူတ်ႈဢၢပ်ႇယၢင် ပႆဢီႈသုၵ်ႉဢီႈသၢၵ်ႉလူင်းမႃး လိုမ်းတူဝ်ယူႇတီႈႁိမ်းမၼ်းၵဵပ်းဢဝ်မၢၵ်ႇမႆႉၼၼ်ႉ။ သုၼၼ်ႇတရႃႇ ပႅၵ်ႇပိူင်ႈၸႂ်မိူၼ်ၵၼ် လွင်ႈဢၼ်ၸၢႆးၵေႃႉၼၼ်ႉ မႃးလိုမ်းတူဝ်တီႈဢၼ်မၼ်းၵဵပ်းမၢၵ်ႇမႆႉ ဢမ်ႇတၼ်းလႆႈလၢတ်ႈသင်။ ၼႂ်းပႃႇထိူၼ်ႇလိုၵ်ႉလူင်ၼႆႉ မၼ်ႈၸႂ်လီဝႃႈ လိူဝ်သေၸဝ်ႈယႃႇသေႇ မၼ်းၸၢႆးယဝ်ႉ ဢမ်ႇမီးၽႂ်ယူႇသဝ်း။ မိူဝ်ႈမၼ်းႁၼ်ၸၢႆးၵေႃႉၼၼ်ႉ မီးႁွႆးမၢတ်ႇၸဵပ်း ၼိုင်ႈၶႅၼ်းပႅၵ်ႇပိူင်ႈၸႂ်လိူဝ်သေၵဝ်ႇ။ ယၵ်ႉတူၺ်းသိူဝ်ႈၶူဝ်းတူဝ်ၶိင်းမၼ်း ဢမ်ႇမိူၼ်ၵူၼ်းဝၢၼ်ႈထမ်ႇမတႃႇ ၸိူင်ႉၼင်ႇဢၼ်ယၢမ်ႈႁၼ်မႃး ၸင်ႇမုင်ႈၸုၵ်းတူၺ်းၵူၼ်းၸၢႆးၵေႃႉၼၼ်ႉယူႇၵမ်းၼိုင်ႈ။ ၽိူဝ်ႇၵမ်းၼၼ်ႉ သုၼၼ်ႇတရႃႇ ၼႅတ်ႈဢုမ်ႈဢဝ်တူဝ်ၸၢႆးၵေႃႉၼၼ်ႉ မိူဝ်းၸူးတီႈသုမ်ႉဢၼ်ၶႃၸဝ်ႈယႃႇသေႇယူႇသဝ်းၼၼ်ႉၵမ်းလဵဝ်။ မိူဝ်ႈႁွတ်ႈထိုင်တီႈသုမ်ႉယဝ်ႉလီငၢမ်း ၸၢႆးၼုမ်ႇၸင်ႇလၢတ်ႈၼႄ ၵူႈၸိူဝ်ႉၵူႈလွင်ႈ ပၼ်ၸဝ်ႈယႃႇသေႇလႆႈထွမ်ႇ။ တင်းသွင်ဢွၼ်ၵၼ်ၼင်ႈပႂ်ႉ တေႃႇထိုင်ၸၢႆးၵေႃႉၼၼ်ႉ ႁူႉတူဝ်တိုၼ်ႇၶိုၼ်ႈမႃး။ မိူဝ်ႈမၼ်းတိုၼ်ႇၶိုၼ်ႈမႃး ယိၼ်းၸူမ်းၸႂ် ဢၼ်လႆႈႁၼ်ၸဝ်ႈယႃႇသေႇလႄႈၸၢႆးၼုမ်ႇၼၼ်ႉ ၼင်ႈယူႇႁိမ်းမၼ်း။ ၸၢႆးၵေႃႉၼၼ်ႉ ၸင်ႇလႆႈလၢတ်ႈၼႄ လွင်ႈတၢင်းဢၼ်မၼ်းထူပ်းမႃးၵမ်ႈၽွင်ႈ။ ၵူၺ်းၵႃႈ ဢမ်ႇတၼ်းလႆႈလၢတ်ႈမူတ်း ယွၼ်ႉပိူဝ်ႈမၢတ်ႇၸဵပ်းႁႅင်းလႄႈ မၼ်းၸင်ႇလႆႈတၢႆပႅတ်ႈ။ မိူဝ်ႈၸမ်တၢႆၼၼ်ႉ ၸင်ႇယွၼ်းတၢင်းၸွႆႈထႅမ် ႁႂ်ႈၵႂႃႇၸွႆႈထႅမ်မိူင်းမိူင်းၼိုင်ႈ ယွၼ်ႉပိူဝ်ႈမိူင်းၼၼ်ႉ တူၵ်းယူႇၼႂ်းၽေးၶဵၼ်ဢမင်ႇၵလႃႇ။ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်လူႉယႂ်ႇတၢႆၼမ် ၸဵမ်ၸၢင်ႉမႃႉဝူဝ်းၵႂၢႆး ၸၵ်ႉၵႃႇၸိူဝ်းၼႆႉ တၢႆတင်းၼမ်။ ၸိုဝ်ႈမိူင်းၼၼ်ႉ မိူဝ်ႈသုၼၼ်ႇတရႃႇ လႆႈငိၼ်းဝူၼ်ႉၵၢင် ယွၼ်ႉပိူဝ်ႈဢမ်ႇတွၼ်ႉယၢမ်ႈငိၼ်းမႃးသေပွၵ်ႈ။ မီးၸဝ်ႈယႃႇသေႇၵူၺ်း ဢၼ်ဢၢပ်ႈတေႁူႉၸၵ်း။ ၸဝ်ႈယႃႇသေႇၸင်ႇဝႃႈႁင်းၸၢႆးၼုမ်ႇ မိူင်းၼၼ်ႉ ၵဝ်ၸဝ်ႈၵေႃႈယၢမ်ႈငိၼ်းယူႇမိူၼ်ၵၼ်။ မိူဝ်ႈတင်းသွင်ၽဝ်တူဝ်တၢႆၸၢႆးၵေႃႉၼၼ်ႉယဝ်ႉ ၸဝ်ႈယႃႇသေႇၸင်ႇႁႂ်ႈသုၼၼ်ႇတရႃႇ ႁၢင်ႈႁႅၼ်းတူဝ် တွၼ်ႈတႃႇတေဢွၵ်ႇၶၢဝ်းတၢင်း ၵႂႃႇတူၺ်းဝၢၼ်ႈမိူင်းၼၼ်ႉသေဢိတ်းၼိုင်ႈ ဝႃႈပဵၼ်လွင်ႈသင် ၸွင်ႇတေၸၢင်ႈၸွႆႈၶဝ်လႆႈၼႆယူႇ။ မိူဝ်ႈၽွင်းမၼ်းၸၢႆးတေဢွၵ်ႇၶၢဝ်းတၢင်းၼၼ်ႉ ၸဝ်ႈယႃႇသေႇၸင်ႇပၼ်လၢပ်ႇတီႈၸၢႆးၼုမ်ႇၼၼ်ႉထႅင်ႈလႅမ်ႈၼိုင်ႈ ယဝ်ႉၵေႃႈၸီႉၼႄသဵၼ်ႈတၢင်းၵႂႃႇမိူင်းၼၼ်ႉ။ ၸဝ်ႈယႃႇသေႇၸင်ႇလၢတ်ႈပၼ်တီႈၸၢႆးၼုမ်ႇထႅင်ႈဝႃႈ မိူဝ်ႈယၢမ်းဢွၵ်ႇၶၢဝ်းတၢင်းၵႂႃႇ ၸွမ်းၼင်ႇမၼ်းၸဝ်ႈလၢတ်ႈၼႄၼၼ်ႉ တေထူပ်းႁၼ်ႁိူၼ်းလင်ၼိုင်ႈ။ ၸဝ်ႈႁိူၼ်းလင်ၼၼ်ႉ လဵင်ႉမႃးဝႆႉတင်းၼမ်တင်းလၢႆ။ မိူဝ်ႈႁွတ်ႈႁိူၼ်းၼၼ်ႉယဝ်ႉ ႁႂ်ႈလၢတ်ႈဝႃႈပဵၼ်တပႄးၸဝ်ႈယႃႇသေႇပႃးၼိုင်ႈ ဢၼ်ယူႇၼႂ်းပႃႇထိူၼ်ႇလိုၵ်ႉပုၼ်ႉၼႆယူႇ။ မိူဝ်ႈလႆႈႁူႉယဝ်ႉ ၸၢႆးၵူၼ်းလဵင်ႉမႃးၼၼ်ႉ တေပၼ်မႃႉၸဝ်ႈတႃႇဢွၵ်ႇၶၢဝ်းတၢင်းတူဝ်ၼိုင်ႈ။ ႁႂ်ႈထၢမ်ၵူၼ်းႁိူၼ်းဢၼ်လဵင်ႉမႃးၼၼ်ႉထႅင်ႈၵမ်းၼိုင်ႈဝႃႈ ၸွင်ႇတေၸႂ်ႈတၢင်းၵႂႃႇၸူးမိူင်းၼၼ်ႉ။ သုၼၼ်ႇတရႃႇ ထွမ်ႇဢဝ်ၶေႃႈၵႂၢမ်းသြႃႇၸဝ်ႈယႃႇသေႇၼၼ်ႉလီငၢမ်းသေ ၵၼ်ႇတေႃးသြႃႇမၼ်း လီယဝ်ႉၼႃႇ ယွၼ်းသူးပၼ်ႁႂ်ႈလၢၼ်ႇၵႂႃႇႁွတ်ႈမႃးလီ တွင်းၶေႃႈၵႂၢမ်းဢၼ်သြႃႇလၢတ်ႈၼၼ်ႉလီလီ။ မိူဝ်ႈႁွတ်ႈထိုင်ႁိူၼ်းၼၼ်ႉ ႁႂ်ႈထၢမ်တူၺ်းသဵၼ်ႈတၢင်းတီႈၸဝ်ႈႁိူၼ်းလင်ၼၼ်ႉထႅင်ႈၵမ်းၼိုင်ႈ ၼင်ႇႁိုဝ်တေမၼ်ႈၸႂ်လီ တေလႆႈလွတ်ႈၽေးၶဵၼ်။ ၵမ်းၼၼ်ႉ သုၼၼ်ႇတရႃႇ ၸင်ႇဢွၵ်ႇၶၢဝ်းတၢင်းၵႂႃႇၸွမ်းၼင်ႇဢၼ်သြႃႇလၢတ်ႈၼႄၼၼ်ႉ။ မၼ်းၸၢႆးလတ်းၶၢမ်ႈႁူၺ်ႈၶၢမ်ႈလွႆ ဢွၵ်ႇၶၢဝ်းတၢင်းမႃးလႆႈယူႇ 4 ဝၼ်း ၸင်ႇလႆႈမႃးထူပ်းသႂ်ႇႁိူၼ်းဢၼ်ၸဝ်ႈယႃႇသေႇလၢတ်ႈၼႄမၼ်းၼၼ်ႉ။ သုၼၼ်ႇတရႃႇ လၢတ်ႈၼႄၵူႈၸိူဝ်ႉၵူႈလွင်ႈ တီႈၸဝ်ႈႁိူၼ်းဢၼ်လဵင်ႉမႃး ၸွမ်းၼင်ႇၸဝ်ႈယႃႇသေႇလၢတ်ႈမႃးၼၼ်ႉယဝ်ႉ။ ၸဝ်ႈႁိူၼ်းၼႅတ်ႈႁၢင်ႈႁႅၼ်းမႃး တႃႇဢွၵ်ႇၶၢဝ်းတၢင်းပၼ် လႄႈ ပၢႆႁၢင်ႈႁႅၼ်းၶဝ်ႈၼမ်ႉတၢင်းၵိၼ် တႃႇၵိၼ်ၸွမ်းတၢင်းပၼ်မၼ်းထႅင်ႈ။ မိူဝ်ႈလႆႈၵူႈၸိူဝ်ႉၵူႈလွင်ႈတဵမ်ထူၼ်ႈယဝ်ႉ သုၼၼ်ႇတရႃႇ ၸင်ႇထၢမ်သဵၼ်ႈတၢင်း တႃႇၵႂႃႇၸူးမိူင်းၼၼ်ႉ တီႈၵူၼ်းလဵင်ႉမႃႉထႅင်ႈၵမ်းၼိုင်ႈ။ မိူဝ်ႈလႆႈႁူႉသဵၼ်ႈတၢင်းထၢင်ႇၸႅင်ႈလီယဝ်ႉ ၶီႇမႃႉမၼ်းလတ်းၸူးႁႃမိူင်းၼၼ်ႉၵမ်းလဵဝ်။ သုၼၼ်ႇတရႃႇ ဢွၵ်ႇၶၢဝ်းတၢင်းလႆႈမႃးယဝ်ႉ 10 ဝၼ်း ၸင်ႇလႆႈၶဝ်ႈမႃးၼႂ်းပႃႇထိူၼ်ႇလိုၵ်ႉလပ်ႉ ၼႃႈလီၵူဝ်တီႈၼိုင်ႈ။ ၼႂ်းပႃႇထိူၼ်ႇလူင်ၼၼ်ႉ မီးတူဝ်သတ်းႁူၵ်းႁၢႆႉ ၽီမိၵ်ႉသႃႇ ဝိၺိၺ်ႇဢၼ်ၼႃႈလီၵူဝ် ပႃးၸဵမ်ၸူၼ် ၸၵ်ႉၵႃႇ ၸိူဝ်းၼႆႉ။ သုၼၼ်ႇတရႃႇ လႆႈဢဝ်ပိင်ႇၺႃႇတၢင်းမေႃ ဢၼ်ၸဝ်ႈယႃႉသေ သွၼ်ပၼ်မၼ်းၼၼ်ႉ တေႃႇသူႈၶဝ်မႃးတင်းၼမ်တင်းလၢႆ လႄႈ ၸင်ႇၶၢမ်ႈပူၼ်ႉၵႂႃႇလႆႈလီငၢမ်းယဝ်ႉ။ မိူဝ်ႈမၼ်းၸၢႆးၶၢမ်ႈပူၼ်ႉၼႂ်းပႃႇထိူၼ်ႇလိုၵ်ႉလူင်ၼၼ်ႉယဝ်ႉ ၸင်ႇၶဝ်ႈမႃးၼႂ်းၶႅပ်ႇလႅၼ်လိၼ် မိူင်းလူင်မိူင်းၼိုင်ႈ။ မိူင်းၼၼ်ႉမီးၸိုဝ်ႈဝႃႈ ၵေႇတုမႃႇတီႇ ယူႇႁၢင်ႇၵႆတၢင်းဝၢၼ်ႈတၢင်ႇမိူင်းတႄႉတႄႉဝႃႈဝႃႈ။ ယၵ်ႉတူၺ်းဝၢၼ်ႈမိူင်းၵေႃႈ ႁႅင်ႈႁႅင်ႈႁိူတ်ႇႁိူတ်ႇ လိၼ်တႅၵ်ႇၶၢပ်ႇၵႂႃႇသဵင်ႈ။ မီးၼူၵ်ႉပဵၼ်လၢႆၸိူဝ်ႉလၢႆမဵဝ်း ဢွၼ်ၵၼ်ဝိၼ်ၵႂႃႇမူတ်း။ ၸိူဝ်းၼိူဝ်တွင်ႉၽႃးၼၼ်ႉ ဢၼ်လၢၵ်ႇလၢႆးၼႃႈလီၵူဝ်ၼႃႇသေပိူၼ်ႈၼၼ်ႉတႄႉ ၼႂ်းမိူင်းၼၼ်ႉ သမ်ႉပေႃးပဵၼ်ၼၢင်းတႃႉမဵၼ်လူင်ၵႂႃႇသဵင်ႈ။ ၸၢႆးၼုမ်ႇပႅၵ်ႇပိူင်ႈၸႂ် ပိၵ်ႉသမ်ႉမိူင်းၼၼ်ႉ ပဵၼ်မိူင်းဢၼ်ၵႂၢင်ႈယႂ်ႇလူင်လၢင်။ ၵူၺ်းၵႃႈ ဢမ်ႇႁၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ပႆၵႂႃႇပႆမႃးသေၵေႃႉ။ သုၼၼ်ႇတရႃႇ ၸင်ႇၶီႇမႃႉမၼ်းၶဝ်ႈမိူဝ်းၼႂ်းမိူင်း။ မိူဝ်ႈႁွတ်ႈၼႂ်းမိူင်းယဝ်ႉၵေႃႈ ၵူၼ်းမိူင်းဢၼ်တိုၵ်ႉဢွၼ်ၵၼ်ၼင်ႈလဵၼ်ႈၼွၼ်းလဵၼ်ႈယူႇၸိူဝ်းၼၼ်ႉ ၼႅတ်ႈဢွၼ်ၵၼ်ၶဝ်ႈႁိူၼ်း ပိၵ်ႉၽၵ်းတူႁိူၼ်း ႁင်းၽႂ်ႁင်းမၼ်း ၵူႈႁူးၵူႈတၢင်း မိူၼ်ၼင်ႇၶဝ်ၵူဝ်သေၸိူဝ်ႉသေလွင်ႈ။ မိူဝ်ႈၽွင်းမၼ်းတိုၵ်ႉၶီႇယူႇၼိူဝ်လင်မႃႉမၼ်းၼၼ်ႉ ယူႇယူႇမိူင်းၵေႃႈ ၵုမ်ႈလမ်လပ်းသိင်ႇလူင်းမႃး ၵူႈႁူးၵူႈတၢင်း။ မၼ်းတွင်းလႆႈလီမိူၼ်ၵၼ်ဝႃႈ မိူဝ်ႈမၼ်းတႄႇၸႃႉႁွတ်ႈမိူင်းၼႆႉ တိုၵ်ႉပဵၼ်ၽွင်းၵၢင်ဝၼ်းတဵင်ႈၵူၺ်း ဢၼ်လီပႅၵ်ႇပိူင်ႈၸႂ် လီၵူဝ်သေပိူၼ်ႈၼၼ်ႉတႄႉ။ ၼႂ်းမိူင်းၼၼ်ႉ မိူဝ်ႈမိူင်းၵုမ်ႈငိုပ်ႈလပ်းသိင်ႇမႃးၼၼ်ႉ ၵႃႈပဵၼ်ၼၢင်းတႃႉတင်းလၢႆ ဢွၼ်ၵၼ်မိၼ်ယူႇၼိူဝ်ၸိူဝ်းၵၢင်ႁၢဝ် သဵင်ႁွင်ႉၶဝ်လီၵူဝ်လီၵၢၵ်ႇ သမ်ႉပေႃးၸွတ်ႇတူဝ်ႈတင်းမိူင်း။ ၼူၵ်ႉၸိူဝ်းဢၼ်မၼ်းႁၼ်ယူႇမိူဝ်ႈၵႆႈၼၼ်ႉ ဢွၼ်ၵၼ်ဝိၼ်ပၢႆႈမူတ်း။ သုၼၼ်ႇတရႃႇ ၼင်ႈယူႇၼိူဝ်မႃႉသေ ဝူၼ်ႉၵၢင်ႈယူႇ ဝႃႈတေႁဵတ်းႁိုဝ် တႃႇတေၵႂႃႇတၢင်းလႂ်။ မိူဝ်ႈၽွင်းၸိူင်ႉၼၼ် မီးသဵင်ႁွင်ႉဢွၵ်ႇမႃးႁႃမၼ်း။ သုၼၼ်ႇတရႃႇ ဝၢႆႇၼႃႈယၵ်ႉတူၺ်း လႆႈႁၼ်ပူႇထဝ်ႈၶေႃႈၼိုင်ႈ ၶူၼ်ႁူဝ်ယၢဝ်းယၢဝ်း ၵၵ်းမိုဝ်းႁွင်ႉဢဝ်မၼ်းၶဝ်ႈၵႂႃႇႁႃ။ ပူႇထဝ်ႈၵေႃႉၼၼ်ႉ တင်းႁွင်ႉတင်းၼႃႈႁူတႃႁေ ဝၢႆႇသၢႆႉဝၢႆႇၶႂႃ မိူၼ်ၵူဝ်သေၸိူဝ်ႉသေလွင်ႈ။ သုၼၼ်ႇတရႃႇ ၼႅတ်ႈၶီႇမႃႉၶဝ်ႈၵႂႃႇႁႃပူႇထဝ်ႈၵေႃႉၼၼ်ႉသေ မတ်ႉၸိူၵ်ႈမႃႉမၼ်းဝႆႉ ၽၢႆႇၼႃႈႁိူၼ်းသုမ်ႉဢွၼ်ႇပူႇထဝ်ႈၵေႃႉၼၼ်ႉ။ ၵမ်းၼၼ်ႉ မီးမိုဝ်းႁဵဝ်ႇႁဵဝ်ႇမႃးၸၼ်ဢဝ်မိုဝ်းမၼ်း ၶဝ်ႈၵႂႃႇၼႂ်းႁိူၼ်းသေ ၼႅတ်ႈဢိုတ်းၽၵ်းတူၵူႈႁူးၵူႈတၢင်း။ သုၼၼ်ႇတရႃႇ ၼင်ႈလူင်းၼိူဝ်ႁၢၼ်ႉ ပူႇထဝ်ႈယၵ်ႉတူၺ်းမၼ်းၸၢႆးယဝ်ႉၵေႃႈလၢတ်ႈဝႃႈ ၸၢႆးၼုမ်ႇ မႂ်းဢမ်ႇၸႂ်ႈၵူၼ်းမိူင်းၼႆႉ ၸွင်ႇၸႂ်ႈၼႄႇ လၢၼ်လုၵ်ႉလႂ်မႃး။ ၶႃႈဢမ်ႇၸႂ်ႈၵူၼ်းမိူင်းၼႆႉၶႃႈၼႃပူႇ လုၵ်ႉၼႂ်းပႃႇထိူၼ်ႇလိုၵ်ႉလူင်တီႈၼိုင်ႈမႃး ၵႆၵၼ်တင်းတီႈၼႆႈတႄႉတႄႉဝႃႈဝႃႈယဝ်ႉၶႃႈ။ လၢၼ်ၸၢႆးမႃးႁဵတ်းသင်တီႈၼႆႈ။ လၢၼ်လူဝ်ႇၼႅတ်ႈပွၵ်ႈမိူဝ်းၶိုၼ်းၼႃႇ တီႈၼႆႈမၼ်းဢမ်ႇလီ မီးလွင်ႈၶၢမ်ႇၵိၼ်တဵမ်ၵႂႃႇမူတ်း။ လၢၼ်ၸၢႆးၸၢင်ႈတၢႆၵေႃႈပဵၼ်လႆႈ။ ၵမ်းၼၼ်ႉ သုၼၼ်ႇတရႃႇ ၸင်ႇႁႂ်ႈပူႇထဝ်ႈၵေႃႉၼၼ်ႉ ၶႆႈၼႄမၼ်းၵူႈၸိူဝ်ႉၵူႈလွင်ႈ။ ပူႇထဝ်ႈၼၼ်ႉ ၸင်ႇၶႆႈၼႄလွင်ႈတၢင်းတင်းမူတ်း ႁႂ်ႈၸၢႆးၼုမ်ႇလႆႈထွမ်ႇ။ မိူင်းၼႆႉ မီးၸိုဝ်ႈဝႃႈ မိူင်းၵေႇတုမတီႇ ပဵၼ်မိူင်းဢၼ်ၵႂၢင်ႈယႂ်ႇတႄႉတႄႉဝႃႈဝႃႈ။ ၸဝ်ႈၼိူဝ်ႁူဝ်မိူင်းၼႆႉ လုမ်းလႃးၵူၼ်းဝၢၼ်ႈၵူၼ်းမိူင်းလီ မႃးယူႇတႃႇသေႇ။ မိူဝ်ႈၵွၼ်ႇၼၼ်ႉ ၶဝ်ႈၼမ်ႉတၢင်းၵိၼ်လိူင်ႇမၢၵ်ႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်မီးတၢင်းသိူဝ်းၸႂ်။ မီးယူႇဝၼ်းၼိုင်ႈ လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းၵေႇတုမတီႇၼႆႉ ၸင်ႇဢွၵ်ႇၶၢဝ်းတၢင်း ႁႃလိုပ်ႈတူဝ်ထိူၼ်ႇ ၸွမ်းသိုၵ်းႁၢၼ်ၶဝ် တေႃႇၽႅဝ်ႁွတ်ႈသႂ်ႇၼႂ်းပႃႇထိူၼ်ႇလိုၵ်ႉလူင်တီႈၼိုင်ႈ ဢၼ်ၵႆၵူၼ်းၼႃႇၼႃႇလႄႈ မီးမိူင်းၼိုင်ႈ ပဵၼ်မိူင်းဢၼ်ႁႅင်ႈႁႅင်ႈႁိူတ်ႇႁိူတ်ႇ ၶဝ်ႈၼမ်ႉတၢင်းၵိၼ်ၵေႃႈဢမ်ႇမီး ၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးၽႂ်ယူႇသဝ်း။ ၶဝ်ႈၼမ်ႉတၢင်းၵိၼ် ဢၼ်ၶဝ်ႁၢင်ႈႁႅၼ်းၵႂႃႇၼၼ်ႉ သမ်ႉမူတ်း။ ၸုမ်းသိုၵ်းႁၢၼ်ၸဝ်ႈၸၢႆး ၸင်ႇဢွၼ်ၵၼ်ႁႃၶဝ်ႈၼမ်ႉတၢင်းၵိၼ် ႁူဝ်ၽိူၵ်ႇႁူဝ်မၼ်းသေ ၵူၺ်းၵႃႈ ဢမ်ႇမီး ယွၼ်ႉပိူဝ်ႈပဵၼ်မိူင်းဢၼ်ႁႅင်ႈႁႅင်ႈႁိူတ်ႇႁိူတ်ႇ ဢမ်ႇမီးၶဝ်ႈၼမ်ႉႁူဝ်ၽိူၵ်ႇႁူဝ်မၼ်းသင်။ မီးၽုင်ၼၢင်းတႃႉၶဝ်ၵူၺ်း မိၼ်ၵႂႃႇမိၼ်မႃး ၸိူဝ်းၼိူဝ်ႁူဝ်ၶဝ် ပေႃးပဵၼ်ၵႂႃႇမူတ်း။ ယွၼ်ႉပိူဝ်ႈဢွၼ်ၵၼ်တွင်ႉမႆႈႁႅင်းၼႃႇလႄႈ ၸဝ်ႈၸၢႆးၸင်ႇတႅပ်းသဵၼ်ႈၸႂ် ဢဝ်ၵၢင်ႇမၼ်း ပိုတ်းၼၢင်းတႃႉဢွၼ်ႇတူဝ်ၼိုင်ႈ ယၢတ်ႇတူၵ်းမႃး ၼင်ႇႁိုဝ်တေလႆႈဢွၼ်ၵၼ်ပိင်ႈၵိၼ်လႄႈ တေလႆႈမီးႁႅင်းပွၵ်ႈမိူင်းၶိုၼ်းၼႆယူႇ။ ဝၢႆးသေၵိၼ်ဢိမ်ႇၵိၼ်တဵမ်ယဝ်ႉ မီးၶုၼ်ၼၢင်းတႃႉလူင်တူဝ်ၼိုင်ႈ လုၵ်ႉၼိူဝ်ၵၢင်ႁၢဝ်မိၼ်လူင်းမႃးၸူးၶဝ် ဝႆးမိူၼ်ၼင်ႇသၢႆလူမ်း။ မိူဝ်ႈမိၼ်လူင်းမႃးႁွတ်ႈသႂ်ႇတီႈၸုမ်းၸဝ်ႈၸၢႆးၶဝ် တႃမၼ်းသမ်ႉပေႃးလႅင်ၸိုၵ်းၶိုၵ်း သူပ်းလူင်မၼ်းၼုၵ်းလိူတ်ႈ သမ်ႉပေႃးလႅင်လူင်ဝႆႉ။ ၽိူဝ်ႇၵမ်းၼၼ်ႉ မၼ်းၸင်ႇလၢႆႈႁၢင်ႈပဵၼ်ၵူၼ်း ယၵ်ႉတူၺ်းၵႂႃႇတီႈၵွင်လုပ်ႇလုၵ်ႈဢၼ်ၸဝ်ႈၸၢႆးၶဝ်ၵိၼ်ၼၼ်ႉ ၸင်ႇႁဵတ်းႁႂ်ႈမၼ်းၸႂ်လမ်တႄႉၸႂ်လမ်ဝႃႈ ၸုမ်းသူဢၼ်ၵၼ်ၶၢမ်ႈပူၼ်ႉၶဝ်ႈမႃးၼႂ်းၶႅပ်ႇလႅၼ်လိၼ်ၵဝ်သေယဝ်ႉဢမ်ႇၵႃး ပၢႆမႃးပူၼ်ႉပႅၼ်ၶႃႈၵိၼ်လုၵ်ႈလၢၼ်ၵဝ်ထႅင်ႈၸိူင်ႉၼႆ ၵဝ်တေၶႃႈၸုမ်းသူႁႂ်ႈတၢႆတင်းမူတ်း လႄႈတေၶၢမ်ႇၵိၼ်ဝၢၼ်ႈမိူင်းၸုမ်းသူ။ ၶုၼ်ၼၢင်းတႃႉလူင် ၶႃႈသိုၵ်းႁၢၼ်ၸိူဝ်းၼၼ်ႉတၢႆမူတ်း ၶိုၼ်းၺွပ်းဢဝ်ၸဝ်ႈၸၢႆးမိူင်းၵေႇတုမတီႇ မိူဝ်းပၼ်တၢမ်ႇႁႂ်ႈပေႃးတုၵ်ႉၶၶၢၼ်ၸႂ်။ ယူႇမႃးဢမ်ႇပေႃးႁိုင်သင်ၵႃႈႁိုဝ် ၶုၼ်ၼၢင်းတႃႉလူင် ၸင်ႇဢဝ်ၸဝ်ႈၸၢႆးပွၵ်ႈမႃးမိူင်းၵေႇတုမတီႇ။ တူဝ်ၸဝ်ႈၸၢႆးသမ်ႉပေႃးယွမ်ၵိုတ်းၼင်ႇႁေႃႇလုပ်ႇၵူၺ်း။ ၶုၼ်ၼၢင်းတႃႉလူင် မိၼ်ၶဝ်ႈမိူင်းၵေႇတုမတီႇမႃး ႁွင်ႉသႅၼ်ႇသဵင်လင် လီၵူဝ်လီၵၢၵ်ႇ ထိုင်တီႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်တိုၼ်ႇသၢၼ်ႈ တူၵ်းၸႂ်ၵူဝ်ႁႄမူတ်း။ ၶုၼ်ၼၢင်းတႃႉၸင်ႇမိၼ်ၶဝ်ႈမိူဝ်းၸူးတီႈပလၢင်ႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းသေ လၢႆႈႁၢင်ႈပဵၼ်ၵူၼ်း ၼႃႈတႃမၼ်းၵေႃႈလီၵူဝ် ထိုင်တီႈႁဵတ်းႁႂ်ႈၸဝ်ႈဢမၢတ်ႈၽွင်းမိူင်းတင်းလၢႆ ဢွၼ်ၵၼ်ၵူဝ်မၼ်း။ မိူဝ်ႈၽွင်းၸိူင်ႉၼၼ် ၸင်ႇႁၼ်လုၵ်ႈယိင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၵေႇတုမတီႇ ႁဵတ်းႁႂ်ႈမၼ်းၸပ်းၸႂ်ထုၵ်ႇၸႂ်မၼ်းၵမ်းလဵဝ်လႄႈ ၸင်ႇမီးၶေႃႈလႅၵ်ႈလၢႆႈၵၼ်တင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ သင်ဝႃႈဢမ်ႇၶႂ်ႈႁႂ်ႈမိူင်းၵေႇတုမတီႇ ထုၵ်ႇၶၢမ်ႇၵိၼ် ႁႂ်ႈဢၢပ်ႈလုၵ်ႈယိင်းသၢဝ်မၼ်းပၼ် မိူဝ်းႁဵတ်းပဵၼ်ၼၢင်းမေး ဢမ်ႇၼၼ်ၵေႃႈ တေႁႂ်ႈမၼ်းၶႃႈတၢႆပႅတ်ႈလုၵ်ႈၸၢႆးလူင်ၼႆယူႇ။ ၵူၺ်းၵႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယွၼ်ႉပိူဝ်ႈႁၵ်ႉလုၵ်ႈမၼ်းၸဝ်ႈတင်းသွင်လႄႈ ဢမ်ႇယွမ်းႁပ်ႉၶေႃႈတူၵ်းလူင်းၸွမ်းသေၶေႃႈ ႁဵတ်းႁႂ်ႈၶုၼ်ၼၢင်းတႃႉလူင် ၸႂ်လမ်တႄႉတႄႉဝႃႈဝႃႈယူႇ။ ၶုၼ်ၼၢင်းတႃႉလူင် ၸႂ်လမ် ၸင်ႇၶၢမ်ႇၵိၼ်မိူင်းၵေႇတုမတီႇ ႁႂ်ႈပဵၼ်မိူင်းဢၼ်ႁႅင်ႈႁႅင်ႈႁိူတ်ႇႁိူတ်ႇ ယႃႇပေၸၢင်ႈၽုၵ်ႇၶဝ်ႈၼမ်ႉတၢင်းၵိၼ်။ ၼိူဝ်ၵၢင်ႁၢဝ်ၸိူဝ်းၼၼ်ႉ ႁႂ်ႈမီးၽုင်ၼူၵ်ႉၶဝ် မိၼ်မႃးပႂ်ႉၵိၼ်ၶဝ်ႈၼမ်ႉတၢင်းၵိၼ် ၽၵ်းယိူဝ်ႈၼၢင်းၶဵဝ် ၸၢၵ်ႈၵႃႇၸိူဝ်းၼႆႉ။ လိူဝ်သေၼၼ်ႉ ပေႃးႁွတ်ႈထိုင်ဝၢႆးဝၼ်းမႃးယဝ်ႉ ႁႂ်ႈမိူင်းလပ်းသိင်ႇပႅတ်ႈတင်းမိူင်း။ ဢၼ်လီၵူဝ်သေၼၼ်ႉ မိူဝ်ႈမိူင်းလပ်းသိင်ႇယဝ်ႉ ၽုင်ၼၢင်းတႃႉၸိူဝ်းၼၼ်ႉ တေဢွၼ်ၵၼ်မႃးၺွပ်းဢဝ်ၵူၼ်းဝၢၼ်ႈၼိုင်ႈၵေႃႉလႄႈ တေၺွပ်းပႃးၸၢင်ႉမႃႉဝူဝ်းၵႂၢႆးၼိုင်ႈတူဝ် မိူဝ်းပဵၼ်တၢင်းၵိၼ်ၶဝ်။ သင်ဝႃႈဝၼ်းလႂ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တူၵ်းလူင်းၽွမ်ႉၸွမ်းၼင်ႇဢၼ်မၼ်းၸဝ်ႈတုၵ်းယွၼ်းၸိုင် ၸင်ႇတေထွၼ်ၶိုၼ်းၶေႃႈၵႂၢမ်းၶၢမ်ႇၵိၼ် တေဢမ်ႇမႃးသုၵ်ႉသွမ်းမိူင်းၵေႇတုမတီႇထႅင်ႈ။ ၶၢဝ်းယၢမ်းပူၼ်ႉမႃးတၢင်းႁိုင်ယဝ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢမ်ႇယွမ်းတူၵ်းလူင်းၽွမ်ႉၸႂ် ၸွမ်းၼင်ႇၵၢင်ၸႂ်ၶုၼ်ၼၢင်းတႃႉလူင်ၼၼ်ႉ ၸဝ်ႈဢမၢတ်ႈလႄႈ သိုၵ်းႁၢၼ်တင်းလၢႆ ဢွၼ်ၵၼ်တိုၵ်းသူၼ်း ႁႂ်ႈၸဝ်ႈၸၢႆးယွမ်းႁပ်ႉတၢင်းၽိတ်း ဢၼ်တူဝ်ၵဝ်ႇပဵၼ်ၵူၼ်းၵေႃႇသၢင်ႈၶိုၼ်ႈမႃး။ ၵူၺ်းၵႃႈ လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပဵၼ်ၵူၼ်းဢမ်ႇမီးတၢင်းႁတ်းႁၢၼ် ႁၵ်ႉတူဝ်ၵူဝ်တၢႆ ၸင်ႇဢမ်ႇယွမ်းႁပ်ႉတၢင်းၽိတ်း ႁဵတ်းႁႂ်ႈလွင်ႈၶၢမ်ႇၵိၼ်ၼၼ်ႉ ယိုၼ်းယၢဝ်းမႃးၶၢဝ်းတၢင်းႁိုင်။ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၵူဝ် ၸၢင်ႉမႃႉဝူဝ်းၵႂၢႆးၵေႃႈ ဢွၼ်ၵၼ်သုမ်းတၢင်းၼမ်တၢင်းလၢႆ ဢမ်ႇပႆႇတၼ်းလႆႈတူဝ်ယႂ်ႇ ၽုင်ၼၢင်းတႃႉၶဝ် သမ်ႉပေႃးမႃးဢဝ်ၵႂႃႇၵိၼ်ယဝ်ႉ။ ဢမ်ႇပႆႇမီးၽႂ်ၶိုင်ၵၢၼ်လွင်ႈၼႆႉ ႁႂ်ႈၶႅမ်ႉလႅပ်ႈလႆႈ။ ၸဝ်ႈဢမၢတ်ႈ ဢၼ်မီးတၢင်းၵႅတ်ႇၶႅၼ်ႇ ၸမ်ၸႂ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တိုၵ်ႉထုၵ်ႇၺွပ်းၵႂႃႇ မိူဝ်ႈဢမ်ႇႁိုင်သင်ၼႆႉၵူၺ်း။ မိူဝ်ႈပူႇထဝ်ႈၼၼ်ႉ လၢတ်ႈထိုင်လွင်ႈဢမၢတ်ႈ သုၼၼ်ႇတလႃႇ ၸင်ႇၼႅတ်ႈလၢတ်ႈၼႄ ၽၢင်ႁၢင်ႈတူဝ်ၶိင်းၵူၼ်းၸၢႆး ဢၼ်မၼ်းလႆႈထူပ်းႁၼ်ၼႂ်းပႃႇထိူၼ်ႇလူင်ၼၼ်ႉ။ မိူဝ်ႈပူႇထဝ်ႈလႆႈငိၼ်းလွင်ႈႁၢင်ႈၽၢင်တူဝ်ၶိင်း ဢၼ်ၸၢႆးၼုမ်ႇလၢတ်ႈၼႄၼၼ်ႉ မၼ်းလၢတ်ႈဝႃႈ တေၸႂ်ႈမိူၼ်ၵၼ် ယွၼ်ႉပိူဝ်ႈၸဝ်ႈဢမၢတ်ႈ မီးၼမ်ႉၵတ်ႉတၢင်းၶႅၼ်ႇတင်းၼမ် တေတေႃႇသူႈၵၼ်တင်းလုၵ်ႈၼွင်ႉတပႄး ၶုၼ်ၼၢင်းတႃႉၸိူဝ်းၼၼ်ႉ လႆႈတၢင်းၸဵပ်းမၢတ်ႇသေ ပၢႆႈၶဝ်ႈထိူၼ်ႇၵႂႃႇၵေႃႈ တေပဵၼ်လႆႈၼႆယူႇ။ မိူဝ်ႈသုၼၼ်ႇတလႃႇ လႆႈငိၼ်းၵူႈၸိူဝ်ႉၵူႈလွင်ႈယဝ်ႉ ၸင်ႇဝူၼ်ႉႁႃသဵၼ်ႈတၢင်း တႃႇတေၸွႆႈထႅမ်မိူင်းၵေႇတုမတီႇ ႁႂ်ႈပူႇထဝ်ႈၵေႃႉၼၼ်ႉ မိူဝ်းသူင်ႇမၼ်းၼႂ်းဝၢင်းႁေႃ တွၼ်ႈတႃႇတေထူပ်းတူဝ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ပေႃးဝႃႈမိူင်းလႅင်းယဝ်ႉ ပူႇထဝ်ႈၸင်ႇဢွၼ်ဢဝ်ၸၢႆးၼုမ်ႇ ၶဝ်ႈမိူဝ်းထူပ်းၸဝ်ႈၼိူဝ်ႁူဝ်မိူင်းၵေႇတုမတီႇ။ ဝၢႆးသူင်ႇယဝ်ႉ ပူႇထဝ်ႈၼၼ်ႉ ၼႅတ်ႈပွၵ်ႈၶိုၼ်းၵမ်းလဵဝ်။ ဝၢႆးသေပူႇထဝ်ႈပွၵ်ႈမိူဝ်းယဝ်ႉ ၸၢႆးၼုမ်ႇလႆႈဢုပ်ႇၵၼ်တင်းၸဝ်ႈၼိူဝ်ႁူဝ်လႄႈ လႆႈထူပ်းပႃးလုၵ်ႈၸၢႆးမၼ်းၸဝ်ႈ။ ၸၢႆးၼုမ်ႇယၵ်ႉတူၺ်းၼႃႈလုၵ်ႈၸၢႆးၸဝ်ႈၼိူဝ်ႁူဝ်ယဝ်ႉၵေႃႈ မိူၼ်ၼင်ႇဢၼ်ပူႇထဝ်ႈၼၼ်ႉလၢတ်ႈ ၼႃႈတႃဢူၼ်ႈဢွၼ်ႇ ဢမ်ႇမီးတၢင်းႁတ်းႁၢၼ် ဢမ်ႇၵိုင်ႇတၢၼ်ႇပဵၼ်လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ၼေႃႈတီႈၶႃႈၼေႃႈ ၸဝ်ႈႁဝ်းတီႈၶႃႈၼေႃႈ ၶႃႈႁဝ်းယွၼ်းတွင်ႈထၢမ်လွင်ႈၶွင်ႉၶမ်ၸႂ်တီႈၸဝ်ႈႁဝ်းဢိတ်းၼိုင်ႈ ၸွင်ႇတေလႆႈတီႈၶႃႈၼေႃႈ။ လႆႈယူႇယဝ်ႉ ထၢမ်မႃးလႄႈ။ တူၺ်းၸဝ်ႈၼိူဝ်ႁူဝ်မိူင်းၵေႇတုမတီႇ မီးၼႃႈတႃၶီႈမွင်ၸႂ် မိူၼ်ဢမ်ႇမီးတၢင်းသိူဝ်းၸႂ် တူဝ်ၶိင်းယွမ်လူင်ဝႆႉ ဢမ်ႇမိူၼ်ၼင်ႇၵေႃႉလုၵ်ႈၸၢႆးမၼ်းၸဝ်ႈ ယူႇမိူၼ်ဢမ်ႇမီးလွင်ႈသင်ၵိူတ်ႇၶိုၼ်ႈၼႂ်းမိူင်းၶဝ် ယူႇမီးတၢင်းသိူဝ်း ဢမ်ႇၶမ်ၸႂ်လွင်ႈသင်။ တီႈတႄႉမၼ်း ပၼ်ႁႃလူင်ၵူႈလွင်ႈလွင်ႈ ဢၼ်ထူပ်းယူႇၼႂ်း မိူင်းၶဝ်ၼၼ်ႉ ပဵၼ်မၼ်းၵေႃႉႁႃမႃးသႂ်ႇ။ ၵွပ်ႈသင်လုၵ်ႈၸၢႆးၸဝ်ႈႁဝ်းၼၼ်ႉ ဢမ်ႇယွမ်းႁပ်ႉတၢင်းၽိတ်း ဢၼ်တူဝ်ၵဝ်ႇႁဵတ်းၽိတ်း ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ၽိူၵ်ႇၸိုၼ်ႈၶၢဝ်သႂ် ဢၼ်ဢမ်ႇႁူႉၸွမ်းလွင်ႈသင်ၼၼ်ႉ လႆႈမႃးတၢႆတင်းၼမ်တင်းလၢႆ ပႃးၸဵမ်မႃႉဝူဝ်းၵႂၢႆး ႁဵတ်းႁႂ်ႈၵူၼ်းမိူင်းလႆႈၵူဝ်လႆႈႁႄ။ မိူဝ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းလႄႈ လုၵ်ႈမၼ်းၸဝ်ႈလႆႈငိၼ်းၸိူင်ႉၼၼ် ဢမ်ႇၸၢင်ႈတၵ်ႉသဵင်သင် ဢွၼ်ၵၼ်ၵူမ်ႈႁူဝ်ထွမ်ႇယူႇ။ သုၼၼ်ႇတရႃႇ ၸင်ႇပၼ်ႁႅင်းၸႂ် ႁႂ်ႈလုၵ်ႈၸၢႆးၸဝ်ႈၼိူဝ်ႁူဝ် ယွမ်းႁပ်ႉတၢင်းၽိတ်း ဢၼ်မၼ်းလႆႈႁဵတ်းမႃး။ ယၢမ်းၼၼ်ႉ ၸဝ်ႈၼိူဝ်ႁူဝ်လႄႈလုၵ်ႈၸၢႆး ၸင်ႇတႅပ်းသဵၼ်ႈၸႂ် ႁႂ်ႈၸၢႆးယွမ်းႁပ်ႉတၢင်းၽိတ်း ဢၼ်လႆႈဢဝ်မႃးသူႇဝၢၼ်ႈမိူင်းၶဝ်။ ၵေႃႉလုၵ်ႈၸင်ႇဝႃႈ ပေႃးၶုၼ်ၼၢင်းတႃႉႁွတ်ႈမႃး တေယွမ်းမွပ်ႈတူဝ် ဢဝ်ဢသၢၵ်ႈပၼ်ၶုၼ်ၼၢင်းတႃႉ ႁႂ်ႈပွႆႇပၼ်ၵႂၢမ်းၶၢမ်ႇၵိၼ်ၼႂ်းမိူင်းၶဝ်ၸဝ်ႈၼႆယူႇ။ ၸဝ်ႈႁဵတ်းထုၵ်ႇမႅၼ်ႈယဝ်ႉၼႃ။ သုၼၼ်ႇတရႃႇ လၢတ်ႈပၼ်ႁႅင်းၸႂ်လုၵ်ႈၸၢႆးၸဝ်ႈၼိူဝ်ႁူဝ် မိူင်းၵေႇတုမတီႇယဝ်ႉ။ မိူဝ်ႈၶုၼ်ၼၢင်းတႃႉပွၵ်ႈမႃးမိူင်းၵေႇတုမတီႇထႅင်ႈၵမ်းၼိုင်ႈသေ တိုၵ်ႉတေမႃးၺွပ်းၵူၼ်းဝၢၼ်ႈၵူၼ်းမိူင်းယူႇၼၼ်ႉ ၵေႃႉပဵၼ်လုၵ်ႈၸၢႆးၸဝ်ႈၶုၼ်ႁေႃၶမ်းမိူင်းၵေႇတုမတီႇ ဢွၵ်ႇၼႄတူဝ် ယွမ်းႁပ်ႉၶေႃႈတူၵ်းလူင်း ဢၼ်ၶုၼ်ၼၢင်းတႃႉယွၼ်းဝႆႉမၼ်းၸဝ်ႈ ဢၢၼ်းမွပ်ႈဢသၢၵ်ႈပၼ်တီႈၶုၼ်ၼၢင်းတႃႉလႄႈ ႁႂ်ႈပွႆႇပၼ်ၵႂၢမ်းၶၢမ်ႇၵိၼ်ၼႂ်းမိူင်းၶဝ်ၼႆယူႇ။ မိူဝ်ႈၼၼ်ႉ ၶုၼ်ၼၢင်းတႃႉလူင်ၵေႃႈ လုၵ်ႉၼိူဝ်ၵၢင်ႁၢဝ် မိၼ်လူင်းမႃးတီႈၼႃႈၽၵ်းတူမိူင်း ႁွင်ႉသႅၼ်ႇသဵင်လင်တူဝ်ႈတင်းမိူင်း။ ၶေႃႈၵႂၢမ်းၶၢမ်ႇၵိၼ်ၵဝ်ၼၼ်ႉ မၼ်းပူၼ်ႉမႃးႁိုင်ၼႃႇယဝ်ႉ၊ ပဵၼ်သင်ၸဝ်ႈတိုၵ်ႉတေမႃးတူၵ်းလူင်းၽွမ်ႉၸႂ်ၸွမ်း မိူဝ်ႈလဵဝ်ၼႆႉၵူၺ်း။ မိူဝ်ႈၶုၼ်ၼၢင်းတႃႉလၢတ်ႈသုတ်း လွင်ႈဢမ်ႇထၢင်ႇပေႃႇပဵၼ်မႃး ၸင်ႇၶႃႈလုၵ်ႈၸၢႆးၸဝ်ႈၼိူဝ်ႁူဝ်တၢႆပႅတ်ႈယဝ်ႉ။ ထိုင်ယွၼ်းဢဝ်လုၵ်ႈသၢဝ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႅင်ႈ၊ ပေႃးဢမ်ႇပၼ် တေဢမ်ႇၵႄႈလိတ်ႈပၼ်ၵႂၢမ်းၶၢမ်ႇၵိၼ် မိူင်းၵေႇတုမတီႇၼႆႉၼႆယူႇ။ ၸဝ်ႈၼိူဝ်ႁူဝ် ၼမ်ႉတႃၵိင်ႈလူင်းမႃး မိူဝ်ႈႁၼ်လုၵ်ႈၸၢႆးမၼ်းတၢႆတေႃႇၼႃႈတေႃႇတႃ။ လိၵ်ႈသမ်ႉဝႃႈ လုၵ်ႈၸၢႆးမၼ်း ဢမ်ႇၵိုင်ႇပုတ်ႈၼင်ႈႁၢင်ႈႁေႃသေတႃႉ ပဵၼ်ႁိုဝ်ၵေႃႈပဵၼ်လုၵ်ႈမၼ်း။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဝူၼ်ႉၵၢင်ၶမ်ၸႂ် တေဝႃႈသူႈၵၼ်တင်းၶုၼ်ၼၢင်းတႃႉလူင်ၼၼ်ႉ ၶဝ်ဢမ်ႇမီးဝၼ်းပေႉလႆႈ တေဢွၼ်ၵၼ်တၢႆမူတ်းၵူၺ်း လွမ်ဝူၼ်ႉၸိူင်ႉၼႆလူင်ယူႇ။ မိူဝ်ႈသုၼၼ်ႇတရႃႇ လႆႈႁၼ်လွင်ႈၵၢမ်ႇၸႃႇတႃႇၶုၼ်ႁေႃၶမ်းမိူင်းၵေႇတုမတီႇ တူၵ်းယူႇၼႂ်းလွင်ႈယၢပ်ႇၽိုတ်ႇ မၼ်းၸၢႆးဢီးလူ ဢမ်ႇပဵၼ်သင်ၶႃႈၸဝ်ႈႁဝ်း။ မိူဝ်ႈလႂ်လႄႈ လုၵ်ႈၸၢႆးၸဝ်ႈႁဝ်းယွမ်းႁပ်ႉတၢင်းၽိတ်းယဝ်ႉ။ ၵူၺ်းၵႃႈ ၶုၼ်ၼၢင်းတႃႉႁူၵ်းႁၢႆႉလူင်ၼႆႉ ဢမ်ႇပႆႇယွမ်းပွႆႇပၼ်ၵေႃႈ ၶႃႈတေၸွႆႈၸဝ်ႈႁဝ်းၵူၺ်း။ ၵူၼ်းတူဝ်လဵၵ်ႉလဵၵ်ႉၼႃႈငိုင်ႈငိုင်ႈ မိူၼ်ၼင်ႇမႂ်းၼႆႉႁႃႉ တေတေႃႇသူႈၵဝ်လႆႈ။ ၶုၼ်ၼၢင်းတႃႉလၢတ်ႈၶေႃႈၵႂၢမ်းထၢင်ႇလဵၵ်ႉ ႁုၼ်ႉၶူဝ်တေႃႇမၼ်းၸၢႆး။ ၵူၺ်းၵႃႈ သုၼၼ်ႇတရႃႇဢမ်ႇသူၼ်ၸႂ် ၶဝ်တင်းသွင်တေႃႇသူႈၵၼ်။ ဢမ်ႇဝႃႈၶုၼ်ၼၢင်းတႃႉတေၸႂ်ႉလွၵ်းလၢႆးၸိူင်ႉႁိုဝ်ၵေႃႈယဝ်ႉ သုၼၼ်ႇတရႃႇၸၢႆးၼုမ်ႇတွပ်ႇၶိုၼ်းလႆႈၵူႈၵမ်း။ တေႃႇထိုင်ၶုၼ်ၼၢင်းတႃႉလူင်ႁဵတ်းၽိတ်းပိူင်ႈလွၵ်းလၢႆးသုၼၼ်ႇတရႃႇ ၸင်ႇဢဝ်လၢပ်ႇဢၼ်ၸဝ်ႈယႃႉသေပၼ်မၼ်းမႃးၼၼ်ႉ တႅင်းၶဝ်ႈသိုဝ်ႈႁူဝ်ၸႂ်ၶုၼ်ၼၢင်းတႃႉ ထိုင်တီႈတၢႆထင်တီႈၵမ်းလဵဝ်။ မိူဝ်ႈၶုၼ်ၼၢင်းတႃႉတၢႆယဝ်ႉ သုၼၼ်ႇတရႃႇၼၼ်ႉ ၸင်ႇႁွင်ႉသႅၼ်ႇႁႂ်ႈလုၵ်ႈၼွင်ႉမၼ်းတင်းလၢႆ လႆႈငိၼ်းဝႃႈ ယႃႇပေမႃးသုၵ်ႉယုင်ႈမိူင်းၼႆႉထႅင်ႈ၊ ပေႃးဢမ်ႇၸႂ်ႈၸိူင်ႉၼၼ် တေၶႃႈတၢႆမိူၼ်ႁူဝ်ၼႃႈၶဝ်ၼႆယူႇ။ မိူဝ်ႈၽုင်ၼၢင်းတႃႉတင်းလၢႆလႆႈငိၼ်း ၸင်ႇၼႅတ်ႈဢွၼ်ၵၼ်ပွၵ်ႈမိူဝ်းမိူင်းၶဝ်ၶိုၼ်းၵမ်းလဵဝ်။ မိူဝ်ႈၶုၼ်ၼၢင်းတႃႉတၢႆယဝ်ႉ ၵႂၢမ်းၶၢမ်ႇၵိၼ်ၼၼ်ႉ ႁၢႆၵႂႃႇၸွမ်းၶုၼ်ၼၢင်းတႃႉသေ မိူင်းၵေႇတုမတီႇ ပွၵ်ႈၶိုၼ်းမႃးမိူၼ်ၵဝ်ႇ။ မၢၵ်ႇၶဝ်ႈတဝ်ႈၼမ်ႉတၢင်းၵိၼ် တဵမ်ထူၼ်ႈၶိုၼ်း။ ၵူၼ်းဝၢၼ်ႈၵူၼ်းမိူင်းၵေႃႈ မီးတၢင်းသိူဝ်းၸႂ် မိူဝ်ႈလႆႈႁူႉလွင်ႈၶုၼ်ၼၢင်းတႃႉလူင်တၢႆယဝ်ႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၢပ်ႈပၼ်ၶူဝ်းတွၼ်ႈ ငိုၼ်းၶမ်းတင်းၼမ်တင်းလၢႆ။ လိူဝ်သေၼၼ်ႉ ယွမ်းဢၢပ်ႈပၼ်လုၵ်ႈယိင်းသၢဝ်မၼ်းၸဝ်ႈ ႁႂ်ႈတႄႇပွႆးၵူပ်ႉၵူႈၵၼ်ၸွမ်းသုၼၼ်ႇတရႃႇ။ ၵူၺ်းၵႃႈ မၼ်းၸၢႆးဢမ်ႇယွမ်းႁပ်ႉ ၶူဝ်းၶွင်ငိုၼ်းၶမ်းၸိူဝ်းၼၼ်ႉ။ ၵူၺ်းသေဢမ်ႇၵႃး လၢတ်ႈဝႃႈ ၶႃႈပဵၼ်ၵူၼ်းထိူၼ်ႇၵူၼ်းပႃႇ ဢမ်ႇၵိုင်ႇထိုၵ်းၵၼ်တင်းလုၵ်ႈယိင်းၸဝ်ႈတီႈၶႃႈ။ လုၵ်ႈၸဝ်ႈႁဝ်းၼၼ်ႉ သင်လႆႈၸဝ်ႈၸၢႆးတၢင်ႇဝၢၼ်ႈတၢင်ႇမိူင်း တေလီလိူဝ်သေၼႆႉ တေပွၵ်ႈၵႂႃႇတူၺ်းထိုင် လုမ်းလႃးၸဝ်ႈယႃႉသေ ဢၼ်ပဵၼ်သြႃႇၶႃႈမႃးၼၼ်ႉၵူၺ်း။ ဝၢႆးသေၼၼ်ႉလၢႆဝၼ်း သုၼၼ်ႇတရႃႇ ပွၵ်ႈၵႂႃႇယူႇၶိုၼ်းၼႂ်းပႃႇထိူၼ်ႇ ဢၼ်ၶႃၸဝ်ႈယႃႉသေယူႇသဝ်း။ တႄႇဢဝ်ၼၼ်ႉမႃး မိူင်းၵေႇတုမတီႇ ယူႇမီးတၢင်းသိူဝ်းၸႂ် ၵူၼ်းဝၢၼ်ႈၵူၼ်းမိူင်း ဢမ်ႇလႆႈၵူဝ်သင် မိူၼ်မိူဝ်ႈပူၼ်ႉမႃးယူႇယဝ်ႉ။